မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 31 လိူၼ်ထူၼ်ႈထီႉ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈၼႆႉ တေမီးယူႇသွင်တွၼ်ႈၶႃႈဢေႃႈ။ တွၼ်ႈၼိုင်ႈၼႆႉတႄႉၵေႃႈ တေပဵၼ်ၶၢဝ်းတၢင်းၸဝ်ႈသိၼ်ထမ်း ၶူးဝုၼ်းၸုမ်ႉ။ ၶၢဝ်းတၢင်းၼႆႉတႄႉၵေႃႈ ဢမ်ႇၸႂ်ႈဝႃႈ မိူဝ်ႈပူၼ်ႉမႃးၶႃႈၼႃႇ ၵူႈၵေႃႉ တေပဵၼ်တၢင်းၼႃႈ။ ၶၢဝ်းတၢင်းၼႃႈၼႆႉ ၸဝ်ႈသိၼ်ထမ်း ၶူးဝုၼ်းၸုမ်ႉ တေယေႃးတူဝ်ယေႃးၶိင်း ၵႂႃႇတီႈလႂ်ၽွင်ႈၼႆၼၼ်ႉၶႃႈဢေႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈၼွၵ်ႈမိူင်းၶႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ၽွင်းတၢင်ၶႄႇၶႃႈ ၵႂႃႇပၵ်းသဝ်း ၵူဝ်းရီးယႃးႁွင်ႇၶိုၼ်းယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းၽွင်းတၢင်ၶႄႇ ၶဝ်ႈၵႂႃႇပၵ်းသဝ်းၶိုၼ်း တီႈၼႂ်းမိူင်းၵူဝ်းရီးယႃးႁွင်ႇၼၼ်ႉ ၼႄႁႂ်ႈႁၼ်ဝႃႈ ၵူဝ်းရီးယႃးႁွင်ႇ တေၸၢင်ႈပိုတ်ႇမိူင်းၶိုၼ်းဝၢႆးသေ ပိၵ်ႉဢိုတ်းမိူင်းၵႂႃႇ ယွၼ်ႉလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လႄႈ ႁဵတ်းႁႂ်ႈ ၶဝ်ႈၼမ်ႉတၢင်းၵိၼ် ၼႂ်းမိူင်းဢမ်ႇပဵင်းပေႃးၼၼ်ႉၼႆၶႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2023 လိူၼ် 5 မႂ်ႇ 8 ၶမ်ႈ ပီတႆးသူၺ်ႇ 117 ၼီႈၶႃႈၼေႃႈ။ ဢၼ်ပဵၼ်ၽူႈတၢင်လၢတ်ႈ ႁွင်ႈၵၢၼ်ၾၢႆႇၼွၵ်ႈမိူင်း မိူင်းၶႄႇ လၢတ်ႈဝႃႈ ၽွင်းတၢင်ၶႄႇၵေႃႉမႂ်ႇၶႃႈၼေႃႈ လႆႈဢွၵ်ႇၶၢဝ်းတၢင်းၵႂႃႇ ၵူဝ်းရီးယႃးႁွင်ႇ တႃႇၶဝ်ႈႁဵတ်းၵၢၼ်ၶိုၼ်းလႄႈ ၼႄပၼ်ငဝ်းလၢႆးဝႃႈ ၵူဝ်းရီးယႃးႁွင်ႇၼၼ်ႉ တေၸၢင်ႈပိုတ်ႇၽုၺ်ႇမိူင်းၶိုၼ်း ဝႃႈၼႆၶႃႈ။ ၾၢႆႇတၢင်း မၢဝ်ႇၼိင်ႇၼႆႉၶႃႈၼေႃႈ ၵေႃႉဢၼ်လႆႈလၢတ်ႈထိုင်လွင်ႈၼႆႉဝႃႈ ဝၢင်ယႃႉၸုၼ်ႇ ဝၢင်ယႃႉၸုၼ်ႇ ပေႃးဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၶႃႈၼႃႇ တေၸွႆႈသၢင်ႈပဵၼ်ဢူၺ်းလီၵၼ်ၵႂႃႇၸွမ်းလူၺ်ႈ ပဵၼ်မိူင်းဢူၺ်းလီ ယူႇႁိမ်းၵိၼ်ၸမ်ၵၼ် လွင်ႈၸမ်ၸႂ်ၼႂ်းၵႄႈၵၢင်ၶႄႇလႄႈတင်းၵူဝ်းရီးယႃးႁွင်ႇ ယင်းတေသိုပ်ႇပွင်သၢင်ႈႁူမ်ႈၵၼ်ၵႂႃႇယူႇ ဝႃႈၼႆၶႃႈ။ ၶႄႇၼႆႉ လၢတ်ႈလႆႈဝႃႈ ပဵၼ်မိူင်းဢၼ်ၵမ်ႉၸွႆႈထႅမ်ၵူဝ်းရီးယႃးႁွင်ႇ ပဵၼ်လၵ်းဝႆႉယူႇၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈပၢႆးမၢၵ်ႈမီး ၵမ်ႉထႅမ်ပၼ်ႁႅင်းတၢင်းၵၢၼ်မိူင်း ၵူၺ်းၵႃႈဝႃႈ ဝၢႆးသေမီးလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 မႃးၼၼ်ႉၼႆ လႆႈၵိုတ်းယင်ႉၵႂႃႇပႅတ်ႈယူႇယဝ်ႉၼႆၶႃႈ။ လွင်ႈဢၼ်ၶႄႇသူင်ႇၽွင်းတၢင်ၵႂႃႇၶိုၼ်း ၵူဝ်းရီးယႃးႁွင်ႇၼႆႉ ပဵၼ်မႃးမိူဝ်ႈၽွင်း သိုဝ်ႇၵူဝ်းရီးယႃးႁွင်ႇၶႃႈၼေႃႈ ႁၢႆးငၢၼ်းဢွၵ်ႇမႃးဝႃႈ ၶိမ်းၸွင်ႇဢုၼ်ႇ တုၵ်းယွၼ်းႁႂ်ႈ ၽူႈလူင်ႉလႅၼ်ႇၾၢႆႇပၢႆးၸၢႆႇၶဝ်ၼၼ်ႉ ႁႂ်ႈၽိူမ်ႉၵၢၼ်ႁဵတ်းဢွၵ်ႇၶိူင်ႈၶွင် တႃႇၶူင်သၢင်ႈၶိူင်ႈၵွင်ႈၵၢင်ႇ ႁဵတ်းမၢၵ်ႇတႅၵ်ႇဢၼ်လၢၵ်ႇလၢႆးၶွင်လၢႆလၢႆၸိုင်ႈမိူင်း ၸႂ်ႉတိုဝ်းၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးလွင်ႈၵၢၼ်ဝၢၼ်ႈၵၢၼ်မိူင်း လုၵ်ႈလုမ်ႈၾႃႉ ၽွင်းယၢမ်းလဵဝ်ၼႆႉၵေႃႈ တေလႆႈဝႃႈ တူင်ႉတူင်ႉတိုၼ်ႇတိုၼ်ႇ ဝႃႈၸိူင်ႉၼႆၼႃႇ။ လၢႆလၢႆၵေႃႉၵေႃႈ ယင်းမႆႈၸႂ်ယူႇ ဢေႈ သိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ၼႆႉ တေပဵၼ်မႃးတႄႉယဝ်ႉႁိုဝ်ၼေႃႈ လႄႈၸိူင်ႉၼႆၼႆၶႃႈၼေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ မႃးထွမ်ႇတူၺ်းၶၢဝ်ႇငၢဝ်း ၶၢဝ်းတၢင်းၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဝႃႈၼႆၶႃႈ။ ဢေႃႈၶႃႈ ၶၢဝ်းတၢင်းၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆၶႃႈ။ ဢေႃႈ ၶၢဝ်းတၢင်းၼႃႈၵၢၼ်သႃႇသၼႃႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၼႂ်းလိူၼ်ၼႃႈ ဢၼ်ၸဝ်ႈၶူးသုၶမ်း တၢင်ႉယၢၼ်းတႅမ်ႈတၢင်ႇဝႆႉ မီးၸိူင်ႉၼင်ႇၼႆၶႃႈ။ ပေႃးထိုင်မႃးၼႂ်းဝၼ်းထီႉ 31 မိူဝ်ႈၼႆႉၼႃႇၼေႃႈ ဝၼ်းထီႉ 31 လိူၼ်ထူၼ်ႈ 3 ပီ 2023 လုၵ်ႉတႃႈၶီႈလဵၵ်း ၵႂႃႇၼႃးၵွင်းမူး မိူင်းသၢတ်ႇၼႆၶႃႈဢေႃႈ။ ဝၼ်းထီႉ 1 လိူၼ်ထူၼ်ႈ 4 ပီ 2023 လုၵ်ႉၼႃးၵွင်းမူး လွႆလႅမ် တေလတ်းမႃးတၢင်း မိူင်းတူၼ် မိူင်းပၼ်ႇ လၢင်းၶိူဝ်း မိူင်းၼၢႆး ၼမ်ႉၸၢင် ၸိူဝ်းၼႆႉ။ ဝၼ်းထီႉ 2 လိူၼ်ထူၼ်ႈ 4 ပီ 2023 လုၵ်ႉတီႈလွႆလႅမ် မႃးတီႈဝဵင်းလူင်တူၼ်ႈတီး။ ဢေႃႈ မၼ်းပွင်ႇဝႃႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေယေႃးတူဝ်ယေႃးၶိင်း ၶဝ်ႈမိူင်းတႆးပွတ်းၸၢၼ်းၼႆၶႃႈၼႆႉၼႃႇ။ ၶၢဝ်းတၢင်းဢၼ်လိူဝ်ၼၼ်ႉၶႃႈၼေႃႈ ပႆႇၸၢင်ႈမၵ်းမၼ်ႈဝၼ်းထီႉဝႃႈၼႆသေတႃႉ ၽႅၼ်ၵၢၼ်ဝႆႉတႄႉၵေႃႈ ပေႃးဝႃႈတူၼ်ႈတီးယဝ်ႉၶႃႈၼေႃႈ တေၵႂႃႇၼေႇပျီႇတေႃႇၼႆၶႃႈၼေႃႈ။ တူၼ်ႈတီး ၼေႇပျီႇတေႃႇ ၼေႇပျီႇတေႃႇ တႃႈၵုင်ႈ တႃႈၵုင်ႈ မေႃႇလမႅင်ႇ မေႃႇလမႅင်ႇ ပူးၵမ်ႇ ပူးၵမ်ႇ ဝဵင်းလိူဝ်ႇ မၼ်းတလေး ဝဵင်းလိူဝ်ႇ ဝဵင်းလိူဝ်ႇ မိူင်းၸေႇၼႃး မိတ်ႉၸီးၼႃး မိူင်းၸေႇၼႃး မိူင်းၸေႇၼႃးယဝ်ႉ ပူႇတဝ်ႈ ပူႇထဝ်ႈၶႃႈၼေႃႈ ပူႇတႃႇဢူဝ်ႇ ၸႄႈမိူင်းၶၢင် တေမႃးထိုင်မိူဝ်ႈလႂ် တေမႃးၵိင်းတီႈလႂ်ၼႆၼၼ်ႉတႄႉၵေႃႈ ၶႅၼ်းတေႃႈ ယႃႇပေထၢမ်သေၵမ်းၼႆၶႃႈၼႃႇ။ တေတူၺ်းတူၺ်းသေလႄႈ မွၵ်ႇၼႄပၼ်ၵူၺ်းၼႆၶႃႈဢေႃႈ။ ၼႆႉ ဢၼ်ပိူၼ်ႈတႅမ်ႈဝႆႉဝႃႈၸိူင်ႉၼႆၶႃႈၼႃႇ။ ၸိူဝ်းဢၼ်ထုၵ်ႇလႆႈဝႆႈၵေႃႈ ႁႂ်ႈလႆႈဝႆႈသေၵမ်းၼႆယဝ်ႉၶႃႈ။ တီႈမႃးၶၢဝ်ႇ ၸဝ်ႈသုၶမိၼ်ႇတႃႉ ၸဝ်ႈသုၶမ်းတၢင်ႉယၢၼ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းၶၢဝ်းတၢင်း ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းၶၢဝ်းတၢင်း ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢၼ်တီႈႁဝ်းၶႃႈ လႆႈႁပ်ႉထွမ်ႇၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၶပ်ႉမၢႆ ၵေႃႈ တေၸၢင်ႈမီးလွင်ႈလႅၵ်ႈလၢႆႈယူႇၼႆၶႃႈဢေႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၸွမ်းၼင်ႇမိူဝ်ႈၵႆႈတီႈႁဝ်းၶႃႈ လႆႈႁပ်ႉထွမ်ႇၵႂႃႇၼၼ်ႉတႄႉၵေႃႈ ၶၢဝ်းတၢင်းၸဝ်ႈတႄႉၵေႃႈ တႄႇဢဝ်မိူဝ်ႈၼႆႉၵႂႃႇၼႆႉ ၸဝ်ႈတေယေႃးတူဝ်ယေႃးၶိင်းၵႂႃႇတီႈတၢင်းမိူင်းတႆးပွတ်းၸၢၼ်းၶႃႈၼေႃႈ။ သိုပ်ႇၼၼ်ႉတႄႉၵေႃႈ တေၵႂႃႇတၢင်းၼေႇပျီႇတေႃႇ တႃႈၵူဝ်ႇ မေႃႇလမႅင်ႇ ဝဵင်းလိူဝ်ႇ ၸိူဝ်းပုၼ်ႉၼႆၶႃႈ။ ဢေႃႈၶႃႈ ၵေႃႈယွၼ်းပွင်ႇလႅင်းထႅင်ႈၵမ်းဝႃႈ ၶၢဝ်းတၢင်းၸၢင်ႈမီးလွင်ႈလႅၵ်ႈလၢႆႈၶႃႈၼႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႄႈၸိူဝ်းၼႆႉၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၼႆၶႃႈၼႃႈ။ ဢေႃႈၶႃႈ ၼေႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ ယိၼ်းလီယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ပၼ်တၢင်းၶႆႈၸႂ် ပၼ်တၢင်းႁၼ်ထိုင်မႃး ၶွမ်းမႅၼ်ႉမႃး တင်းၼမ်တင်းလၢႆၼႆႉ ဢၼ်ၼႆႉၶႃႈၵေႃႈ ယိၼ်းလီယိၼ်းၸူမ်းၶႃႈ။ မၢင်ၵေႃႉၼႆႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃး လႄႈၸိူဝ်းၼႆႉၶႃႈၼေႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလၢႆၵူၼ်းလၢႆၶႃႈၼေႃႈ ပႆႇလႆႈ ၾေႃးလူဝ်း တိတ်းတၢမ်းၶႃႈႁဝ်းဝႆႉၼၼ်ႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈၼေႃႈ။ ၼင်ႇႁိုဝ်တေလႆႈႁူႉငဝ်းလၢႆးၶိုတ်းတၼ်း ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ၶၢဝ်ႇငၢဝ်းၵူၺ်းဢမ်ႇၵႃး တၢင်းႁူႉတၢင်းႁၼ် ၵူႈသမ်ႇသႅၼ်းပိူင်ၼႆၶႃႈဢေႃႈ။ ဢၼ်ၼႆႉ မိူဝ်ႈဝႃးဝၼ်းထီႉ 30 ၼႆႉၶႃႈၼေႃႈ ႁဝ်းၶႃႈလႆႈထွမ်ႇၵႂႃႇ ၵဵဝ်ႇၵပ်းလွင်ႈလုၵ်ႈဢွၼ်ႇႁႅင်းၵၢၼ်တႆးၶႃႈၼႃႈ ၵိူတ်ႇဢွၵ်ႇမႃးယဝ်ႉၵေႃႈ ႁူဝ်ဢမ်ႇမီးလုပ်ႇၼႆၼၼ်ႉၶႃႈ။ မေႃယႃၶဝ်ၵေႃႈလၢတ်ႈဝႃႈ ပေႃးဝႃႈယူတ်းယႃၼႆႉ မၼ်းတေသဵင်ႈငိုၼ်းၼႆႉ ၼပ်ႉဢၢၼ်ႇႁူဝ်လၢၼ်ႉမၼ်းၼၼ်ႉၼႃႇၼေႃႈ ႁူဝ်လၢၼ်ႉငိုၼ်းထႆးၼႆၶႃႈ။ ၵေႃႈမီးဢၼ်ပဵၼ်ပီႈၼွင်ႉၽူႈမီးၼမ်ႉၸႂ်ၸေႇတၼႃႇၶႃႈၼေႃႈ ၵေႃႈလႆႈၵႂႃႇၸွႆႈထႅမ်လႄႈ ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၼႆၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၶိုပ်ႈၼႃႈမၼ်းထႅင်ႈၼႆႉ တေႃႇထိုင်မိူဝ်ႈဝႃးၼႆႉတႄႉၵေႃႈ ပိူၼ်ႈၵေႃႈဝႃႈ မၼ်းၶႂ်ႈပဵၼ်ႁႅင်းဝႆႉၼၼ်ႉၶႃႈၼႃႇၼေႃႈ ၶႂ်ႈပဵၼ်ႁႅင်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ တေပဵၼ်သိုပ်ႇပဵၼ်ၸိူင်ႉႁိုဝ်ၵႂႃႇတႄႉၵေႃႈ ႁဝ်းၶႃႈၵေႃႈ ပႂ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈၼႆၶႃႈၼႃႇ။ ဢေႃႈၶႃႈ ၼၼ်ႉၼေႃႈၶႃႈ လုၵ်ႈဢွၼ်ႇၼႆၶႃႈၼေႃႈ ၵေႃႈလီဢဵတ်းလူဝႆႉၼင်ႇၵဝ်ႇတီႈပိူၼ်ႈၼႆၶႃႈ။ ပေႃးမႃးထွမ်ႇတူၺ်း မေႃယႃၶဝ်လၢႆလၢႆၵေႃႉ တီႈဢၼ်မႃးလၢတ်ႈတီႈပေႃႈမႄႈတႄႉၵေႃႈဝႃႈ ႁႂ်ႈဝႆႉၸႂ်လီလီ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ဢၼ်လုၵ်ႈဢွၼ်ႇပဵၼ်ၼႆႉၵေႃႈ ၶႂ်ႈဝႃႈပဵၼ်ႁႅင်းဝႆႉဢိတ်းၼိုင်ႈၼႆၶႃႈဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ သႂ်ႇမွၵ်ႇႁွမ်မႃး ဢပ်ႉတဵတ်ႉၼႄပၼ်ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈလုၵ်ႈဢွၼ်ႇ လုၵ်ႈႁႅင်းၵၢၼ်တႆး ဢၼ်ၵိူတ်ႇဢွၵ်ႇမႃးယဝ်ႉၵေႃႈ ႁူဝ်ဢမ်ႇမီးလုပ်ႇၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ဢေႃႈၶႃႈ ၶႂၢင်းဝၼ်းဢိၼ်း မိူဝ်ႈၵႆႈ ၶၢဝ်ႇငၢဝ်းၼွၵ်ႈမိူင်းၼၼ်ႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၶႃႈၼႃႇ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းၶၢဝ်းတၢင်းၸဝ်ႈသိၼ်ထမ်း ၶႂၢင်းဝူၼ်ႉၸုမ်ႉၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ မႆႈၵေႃႈမႆႈၼႃႇယဝ်ႉၶႃႈၼႃႇ ၵူႈၵေႃႉယႃႇလိုမ်းလုမ်းလႃးတူၺ်းထိုင်ပႃးယူႇလီၵၼ်ၶႃႈၼႃႇ။ မၢင်ၵေႃႉၼႆႉ ပိုတ်ႇၽတ်ႉလူမ်း တိၵ်းတိၵ်း ၽတ်ႉလူမ်းမႃးၵွႆၵေႃႈမီးဢဝ်ၼႆ မိူဝ်ႈလဵဝ်ၼႆႉ မၼ်းမႆႈႁႅင်းၼႃႇၶႃႈလူးၼေႃႈ။ ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။